ၸၢဝ်းၶိူဝ်းတႆးၵေႃႈ ယူႇၼႂ်းၶဝ်ၵေႃႈ ၼမ်ၼႃႇၼႃႇ။ ဢၼ်ၼၼ်ႉပဵၼ်သၽႃႇဝၶွင်ၵၢၼ်မိူင်းႁဝ်း ၵူႈမိူင်းမိူင်း ၵူႈၶိူဝ်းၶိူဝ်း ပဵၼ်ၸိူင်ႉၼၼ်ၼေႃႈ။ ဢၼ်ၼၼ်ႉတႄႉ ႁဝ်းဢမ်ႇဝၢင်းၵၼ်ၼႃႇ။ ယွၼ်ႉပိူဝ်ႈၼၼ်ၼႆႉ ၶႃႈၶႂ်ႈၸီႉၼႄႁႂ်ႈၵူၼ်းမိူင်းတႆးႁၼ်ဝႃႈ TNLA ၼၼ်ႉ ယႃႇပေဝႃႈ မၼ်းလႆႈမိူင်းပလွင်ၵႂႃႇဝႃႈ ႁဝ်းတေပဵၼ်တႆး မိူင်းတႆးၵႂႃႇ ၵႃႈၶႂ်ႈလၢတ်ႈၵႂႃႇ ၵႃႈၶႂ်ႈဝႃႈမိူင်းတႆးၼၼ်ႉ ပေႃးဝႃႈဝၼ်းၼိုင်ႈ ၶဝ်ၶဵၼ်တႅမ်ႈပၵ်းပိူင် ၼႂ်းပိုၼ်ႉတီႈ တီႈၶဝ်ဢုပ်ႉပိူင်ႇ ၽွင်းငမ်းမႃးလႆႈယဝ်ႉၼႆ ပေႃးသူၼႆႉ တေလႆႈမႃးႁဵတ်းသိုၵ်းၶဝ်ဢႃႈ၊ ပေႃးသူဢမ်ႇႁဵတ်းၵေႃႈ သူဢမ်ႇယူႇလႆႈၼႃႇ။ ၵမ်းၼႆႉ တေပေႃးႁဝ်းဢမ်ႇမီးသိုၵ်း ၶဝ်မႃးယိုတ်းၶိုၼ်းၼႆ ပေႃးသိုၵ်းႁဝ်းဢမ်ႇမီးႁႅင်း ႁဝ်းဢမ်ႇၸၢင်ႈၵႂႃႇယိုတ်းၶိုၼ်း ၵေႃႈၵႃႈလႆႈပဵၼ်ၶွင်ၶဝ်ဢႃႈၼႃႇ။ ဢဝ်လိၵ်ႈၶဝ်သႂ်ႇ ဢဝ်ၵႂၢမ်းလၢတ်ႈၶဝ်လႆႈ တႃႇတေဢဝ်ၵႂၢမ်းလၢတ်ႈၶဝ်မႃးသႂ်ႇလႆႈ မၼ်းတိုၼ်းယၢပ်ႇဢႃႈ။ ယွၼ်ႉပိူဝ်ႈၵႂၢမ်းၶဝ်ၼၼ်ႉတႄႉ မၼ်းဢီႇတူႉဢီႇတႃႉ မၼ်းထွမ်ႇ ႁဝ်းထွမ်ႇမၼ်းပွင်ႇၶႃႈၼႃႇၼေႃႈ။ မၼ်းၸႂ်ႈၶႃႈ မၼ်းၸႂ်ႈၵႂၢမ်းတႆးၼႃႇ လႆႈၵမ်ႈၼမ်ၼႆႉ မၼ်းထွမ်ႇလႆႈၼႃႇ။ ၵူႈၸၢဝ်းၶိူဝ်းၼႆႉ မေႃၵႂၢမ်းတႆးဢႃႈ ႁႂ်ႈတႆးၵႂႃႇမေႃၵႂၢမ်းပိူၼ်ႈၼႃႇ မၼ်းၸႂ်ႈဝႃႈ မေႃၵေႃႈ မေႃၼႃႇ ယွၼ်ႉပိူဝ်ႈမၼ်းယၢပ်ႇဢႃႈၼႃႇ။ ပေႃးမႃးတူၺ်းၼႆ ၸၢဝ်းၶိူဝ်းဢၼ်ၵႂႃႇမေႃၵႂၢမ်းတဢၢင်းဝႃႈ ၸၢဝ်းၶိူဝ်းတႆးဢၼ်ၵႂႃႇမေႃၵႂၢမ်းပဝ်ႇ ဢၼ်ၵႂႃႇမေႃၵႂၢမ်းဝႃႉဝႃႈၼႆႉ လႃႈလီႈမီး မၼ်းၸႂ်ႈဝႃႈ မီးၵေႃႈမီးယူႇ မၼ်းၼႃႇ။ ဢၼ်တႆးၵႂႃႇမေႃၵႂၢမ်းပဢူဝ်းလႆႈၼမ်ဢႃႈၼႃႇ တႆးၵႂႃႇမေႃၵႂၢမ်းပဢူဝ်းလႆႈၼမ်ဢႃႈၶႃႈ။ ဢမ်ႇႁူႉဝႃႈ ၵႂၢမ်းပဢူဝ်းမၼ်းငၢႆႈမၼ်းယၢပ်ႇ ဢမ်ႇႁူႉ။ တႆးမေႃၵႂၢမ်းပဢူဝ်းလႆႈၼမ်ဢႃႈၼႃႇ။ ပဢူဝ်းၼႆႉၵေႃႈ မေႃၵႂၢမ်းတႆးၵူႈၵေႃႉၼႃႇ။ ဢၼ်ၼၼ်ႉတႄႉ ႁဝ်းဢမ်ႇလႆႈဝႃႈ ၸႅၵ်ႇၽေၸၢဝ်းၶိူဝ်းၵၼ် ႁဝ်းလၢတ်ႈလွင်ႈပိူင်ပဵၼ်တႄႉမၼ်းၼႆႉၵေႃႈၼႃႇ။ ၼႂ်းၶူဝ်းၶဵဝ်တႄႉ ဢဝ်ဝႃႉမႃးၵုမ်းၵမ်ၶဝ်ဝႆႉၼေႃႈ။ ဢၼ်ၼၼ်ႉတႄႉၵေႃႈ လႆႈဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းတႄႉလႆႈဝႃႈ ဝူၼ်ႉၵႂၢင်ႈဢႃႈ။ ၵူၺ်းၵႃႈပိူၼ်ႈ မိူၼ်ၸိူင်ႉၼင်ႇ ဢၼ်ၼၼ်ႉ ႁဝ်းၶႃႈယွၼ်းလၢတ်ႈ လုင်းသွႆႈၶမ်းသႅင်ၼႆႉ လုင်းသွႆႈၶမ်းသႅင် မိူဝ်ႈၵူႈပွၵ်ႈၼႆႉ လပ်းႁူလပ်းတႃ တၢပ်ႈဢၼ်ၸဝ်ႈသိုၵ်း RCSS ၶဝ်ၼႆႉ ထူၼ်ႈၸိူင်ႉၼႆ။ ၵူၺ်းၵႃႈ ဝၢႆးလင် မိူဝ်ႈယူႇဝၢၼ်ႈႁႆးၶိုၼ်းမႃးၼႆႉ မၼ်းလၢတ်ႈၵႂၢမ်းၼႆႉ ၶႂ်ႈၶဝ်ႈထႃႈၶဝ်ႈတၢင်းဝႆႉၼႃႇ မၼ်းဝႃႈႁိုဝ်လႃႇၼႆ လုင်းသွႆႈၶမ်းသႅင်ၼႆႉ မၼ်းၸဝ်ႈလႆႈဝႃႈ တႆးႁဝ်းၼႆႉ ၸႂ်ၵႂၢင်ႈၼႃႇၼႆဝႃႈ၊ ဝူၼ်ႉပႃးတႃႇပိူၼ်ႈ ႁဵတ်းသင်လႄႈၵေႃႈ ဝူၼ်ႉပႃးတႃႇပိူၼ်ႈ၊ ဢဝ်ၵေႃႈ ပိူၼ်ႈၼႆႉ ပိူၼ်ႈဝူၼ်ႉပႃးတႃႇႁဝ်းၼႆဝႃႈ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၵဵပ်းလဵင်ႉၸုမ်းမေႃႈၸုမ်းၼႃႇ၊ ၵမ်းလိုၼ်းမႃးၼႆႉ ပိူၼ်ႈဢဝ်မၼ်းၼႆၵေႃႈၼႆ။ ၼၼ်ႉမၼ်းၵေႃႈ လွင်ႈတႄႉမၼ်းၶႃႈၼႃႇ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ လႆႈဝႃႈ သိုၵ်းဝႃႉတႄႉ မီးဢႃႇၼႃႇၼႆႉ ၼမ်တႄႉတႄႉၼႃႇ၊ တင်ႈတႄႇၸၼ်ႉၶုၼ်သိုၵ်းၶုၼ်ႁၢၼ် မီးၼမ်ဢႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသႅင်ဝႃႉၼေႃႈ၊ ၸဝ်ႈသႅင်ဝႃႉ ၸဝ်ႈသႅင်ၾႃႉ လုင်းၵျေႃႇလႃႉၼႆႉပဵၼ်တႆး လုင်းၵျေႃႇလႃႉၼႆႉပဵၼ်တႆးၶွင်ၶဝ်ယူႇလႄႈၼေႃႈ။ ၸဝ်ႈမိူင်း ဢၼ်ယႂ်ႇယႂ်ႇ ဢၼ်ယိပ်းၸိၵ်းမၼ်းလႆႈ ႁႅင်းသိုၵ်းၼပ်ႉႁူဝ်ႁဵင်ၵေႃႉမၼ်းလႆႈ ထၢၼ်ႇႁဝ်းႁူႉလီလီလႆႈသၢမ်ၵေႃႉၼၼ်ႉၶႃႈၼႃႇ။ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ၼၼ်ႉ ပီႈၼွင်ႉၶဝ်ပၼ်ၶေႃႈမုၼ်းမႃးၵေႃႈၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဝ်းၶႃႈၶႂ်ႈႁၼ်တႄႉၵေႃႈ မိူဝ်ႈၶၢဝ်းယၢမ်းမိူဝ်ႈလဵဝ်တႄႉ ၼင်ႇႁိုဝ်ၽၢႆႇလႂ်ၵေႃႈ တေဢမ်ႇထၢင်ႇၽၢႆႇလႂ်။ မိူဝ်ႈလဵဝ်ၼႆႉ TNLA မၼ်းၶႂ်ႈလိုပ်ႈပႅတ်ႈ SSPP ၵေႃႈ မၼ်းၵေႃႈထၢင်ႇဝႃႈ SSPP လႄႈ သိုၵ်းမၢၼ်ႈၼႆႉ ႁူမ်ႈၵၼ်။ SSPP ၼႆႉ တေဢဝ်သိုၵ်းမၢၼ်ႈၼႆႉ ၶဝ်ႈမႃးၼႂ်းပိုၼ်ႉတီႈၼႆႉ မၼ်းမႆႈၸႂ်ဢမ်ႇၸႂ်ႈ။ ဢၼ်တႄႉမၼ်းၵေႃႈႁၼ်ဝႃႈ မိူၼ်ၸိူင်ႉၼင်ႇတီႈမိူင်းယႆ မိူင်းယႆၼႆႉ တႄႉတႄႉၼႆႉ SSPP မိူဝ်းယိုတ်းဢဝ်ၶႃႈလူးၼႃႇ။ ၶဝ်ႁႅင်းသိုၵ်းမိူဝ်း တႅမ်ႇၵႂႃႇ 300-400 ၶႃႈယဝ်ႉ။ ၶဝ်မိူဝ်းလဵၼ်ႈ ၶဝ်ၵေႃႈမိူဝ်းယိုတ်းဢဝ်ၶႃႈၼႃႇ။ ၶဝ်မိူဝ်းယိုတ်းဢဝ် ၽိူဝ်ႇၶဝ်မိူဝ်းယိုတ်းဢဝ် မၢၼ်ႈၵေႃႈပိုၼ်ၽၢဝ်ႇဝႃႈ တီႈၼၼ်ႈ ႁဝ်းတေႁဵတ်းပဵၼ်ငဝ်ႈငုၼ်းႁဝ်းၼႆ မၢၼ်ႈၵေႃႈ ဢၼ်ၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵၢၼ်မိူင်း ဢၼ်ၵူၼ်းမိူင်းႁဝ်းပဵၼ်ယူႇၼႆႉၼႆႉ မၼ်းထၢင်ႇၽိတ်းထၢင်ႇထိူမ်ၵၼ်ၼႆႉ ၼမ်ၼႃႇၼႃႇ။ မိူၼ်ၸိူင်ႉၼင်ႇ RCSS ၵႂႃႇလူင်းလၢႆးမိုဝ်း NCA ၶဝ်ၵေႃႈဝႃႈ RCSS ႁူမ်ႈမၢၼ်ႈၸႂ်ႈၶႃႈၼႆႉ။ မိူဝ်ႈလဵဝ်ၼႆႉ SSPP ၼႆႉ မၼ်းဢဝ်မၢၼ်ႈယူႇၸွမ်းမၼ်းၵေႃႈ TNLA ၵေႃႈဝႃႈမၼ်းႁူမ်ႈမၢၼ်ႈဢႃႈၼႃႇ။ ၵမ်းၼႆႉ TNLA ၼႆႉ ၼႂ်းမိူဝ်ႈသူဢမ်ႇပႆႇတိုၵ်းၸွႆႈႁဝ်းၵေႃႈ သူဢွၵ်ႇၵႂႃႇၵၼ်လႄႈၼႆၵေႃႈ မၼ်းၶႂ်ႈလိုပ်ႈ SSPP ၼႆႉၵေႃႈ လွင်ႈၼႆႉဢိူဝ်ႈၵေႃႈၼႃႇ။ မိူဝ်ႈၵူၺ်းၵႃႈဝႃႈ ပေႃး SSPP သမ်ႉယွမ်းထွႆပႅတ်ႈၼႆ ဝၼ်းမိူဝ်းၼႃႈမႃး မိူၼ်ၸိူင်ႉၶဝ်ၶႃႈဝႃႈ ပေႃးဝႃႈဝၼ်းမိူဝ်းၼႃႈမႃး TNLA ၼႆႉ မီးႁႅင်းလိူဝ်ၼႆ ၵဝ်ႈၵၢင်ႉႁႄ TNLA ဝႃႉ UWSA ယိပ်းမိုဝ်းၵၼ်မၼ်ႈမၼ်ႈ ဝႃႈၼႆၸိုင် ၶဝ်ၼႆႉႁႅင်းယႂ်ႇၼႃႇ ၶဝ်ၵိၼ်ၸွမ်းလႅၼ်လိၼ်မိူင်းၶႄႇၼႆႉမူတ်းဢႃႈၼႃႇ။ ဢမ်ႇမီးၸၢဝ်းၶိူဝ်းလႂ်တေၸိမ်ၶဝ်လႆႈဢႃႈ ဝၼ်းမိူဝ်းၼႃႈမႃး ပိူဝ်ႈဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇမၼ်းၼႆႉ ပိူဝ်ႈၶဝ်ယိပ်းမိုဝ်းၵၼ်လႆႈၼႅၼ်ႈၼေႃႈ။ ၸင်ႇဝႃႈဢၼ်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး မၼ်းၸင်ႇထွႆဢွၵ်ႇမႃးတီႈၼႆႈၼႃႇ။ ၽိူဝ်ႇတေယွမ်းထွႆၼႆႉ မၼ်းၵေႃႈလႆႈယွမ်းတိုၵ်းဢႃႈၼႃႇ။ ပေႃးဝႃႈမၼ်းထွမ်ႇဝႃႉႁႅင်းၼႃႇလႆႈ ပေႃးမၼ်းထွမ်ႇဝႃႉႁႅင်းၼႃႇလႆႈ ၶဝ်ၵေႃႈဢမ်ႇၸၢင်ႈဝႃႈၼႃႇ။ ပေႃးဝႃႈမၼ်းထွႆပုပ်ႉၼႆႉ တႃႇမၼ်းတေၶဝ်ႈလႆႈၶိုၼ်းမီးဢႃႈၼႃႇ။ ဢၼ်ၼၼ်ႉ ႁဝ်းၶႃႈမႃးၶၢတ်ႈလၢမ်းလူၺ်ႈၵၢၼ်မိူင်း ဢမ်ႇၸႂ်ႈဝႃႈႁဝ်းၶႃႈပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈၼႃႇ။ ႁဝ်းပဵၼ်ၸၢဝ်းတဢၢင်းၵေႃႈလီ ပဵၼ်ၸၢဝ်းတႆးၵေႃႈလီ ၸၢဝ်းဝႃႉၵေႃႈလီ ႁဝ်း ၵၢၼ်မိူင်းၼၼ်ႉ ႁဝ်းယႃႇပေလပ်းႁူလပ်းတႃဝႃႈ ၵေႃႈပၼ်ႁႅင်းႁဝ်းၼႃႇ။ ၽႂ်မႃးထတ်းသၢင်ဢမ်ႇလႆႈ ၽႂ်မႃးတႄႇတွင်ႉဢိတ်းဢွၼ်ႇၵေႃႈဢမ်ႇလႆႈ ၽႂ်မႃးထီႉဢိတ်းဢွၼ်ႇဢမ်ႇလႆႈၼႆ ယႃႇပေမီးပၢႆးဝူၼ်ႉဢၼ်ၶိတ်းတၢင်းတူႈၸိူင်ႉၼၼ်ၼႃႇ။ ႁႂ်ႈမီးပၢႆးဝူၼ်ႉဢၼ် ၶဝ်ဝႃႈ ႁႂ်ႈမီးပၢႆးဝူၼ်ႉဢၼ်ၵၢဝ်ႈတၢင်းၼႃႈၼၼ်ႉၶႃႈၼေႃႈ။ ၸင်ႇဝႃႈ ပေႃးႁဵတ်းၸိူင်ႉၼၼ်လႆႈၼႆ ပေႃးႁဵတ်းၸိူင်ႉၼၼ်လႆႈၼႆ ၵူၼ်းမိူင်းႁဝ်းၶႃႈမႃးတူၺ်းလႆႈၼႆ ဝၼ်းတၢင်းၼႃႈၼႆႉၼႆ ဝႃႉၼၼ်ႉ မၼ်းလူဝ်ႇသင်ၶႃႈ။ မၼ်းလူဝ်ႇၶူဝ်းၶွင်သၽႃႇဝမိူင်းႁဝ်း၊ မၼ်းလူဝ်ႇၼင်လိၼ်ႁဝ်း တႃႇၽုၵ်ႇၵိၼ်ၽုၵ်ႇယႅမ်ႉ။ မိူင်းၶႄႇၼႆႉ ၽႅၼ်ႇလိၼ်မၼ်းၵႂၢင်ႈၸႂ်ႈ၊ ၽႅၼ်ႇလိၼ်မၼ်းၵႂၢင်ႈ ၵူၺ်းၵႃႈ ၵူၼ်းမၼ်းၼႆႉ ၼမ်ႁႅင်းၼႃႇ။ ၶႄႇၼႆႉ ပေႃးလႆႈၵႂႃႇယူႇၼိူဝ်ၸိၵ်းႁူၺ်ႈပၢႆလွႆ ၸိူဝ်းပိူၼ်ႈဢဝ်ၵူၼ်းမိူင်းၶွင်ၶဝ်ၼႃႇ။ ဢၼ်ၵူၼ်းၽၢၼ်မၼ်းၼႆႉ ယူႇၸိၵ်းႁူၺ်ႈပၢႆလွႆ ပိူၼ်ႈဢဝ်တၢင်းၵႂႃႇၼႆႉ ၼႃႇၼိူဝ်မိူင်းတႆးထႅင်ႈၼႃႇ။ မၼ်းၸၢင်ႈၵႂႃႇလႆႈၼႃႇ တေယူႇၼႂ်းပၢင်ႇၼႂ်းပဵင်း မၼ်းမီးၵိၼ်လူးၼႃႇ။ ၶႄႇၶဝ်ၼႆႉ ၶဝ်ၶေႉၶဵင်ႇၵၼ် တၢင်းပၢႆးမၢၵ်ႈမီးၼႆႉ သုင်ႁႅင်းၼႃႇ၊ ၶေႉၶဵင်ႇတၢင်းပၢႆးပိင်ႇၺႃႇၼႆႉ သုင်ႁႅင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေႁဵၼ်းလိၵ်ႈၶႄႇဝႃႈ တႃႇတေႁႃငိုၼ်းဝႃႈ တႃႇတေႁႃသင် ဝူၼ်ႉၵူၼ်းၽၢၼ်ၼႆႉ မၼ်းယၢပ်ႇဢႃႈ ၼႂ်းမိူင်းၶႄႇၼႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈၶဝ်ပူၼ်ႉမႃးလႆႈယူႇလႆႈၼႂ်းမိူင်းတႆးၼႆႉ မႃးၺႃးၽႅၼ်ႇလိၼ်ငိုၼ်းၽႅၼ်ႇလိၼ်ၶမ်းဢႃႈ ပဵၼ်သထေးၵႂႃႇၵေႃႈလႆႈၵေႃႉၼၼ်ႉၼႃႇ။ ယွၼ်ႉပိူဝ်ႈၼႆ ပေႃးၶဝ်ယူႇမိူင်းၶဝ်ၼႆႉ ပေႃးပဵၼ်ၵူၼ်းၽၢၼ်ၼႆႉ မၼ်းတႃႇတေယူႇၼႂ်းဝဵင်းဢမ်ႇလႆႈၼႃႇ၊ တႃႇတေယူႇၼႂ်းဝဵင်းဢမ်ႇလႆႈ။ မိူင်းၶႄႇၼႆႉ ၵႂႃႇႁဵတ်းၵူၼ်းယွၼ်းၼႆႉ ၶဝ်ဢမ်ႇပၼ်ၶဝ်လူး မိူင်းၶႄႇၼႆႉၼႃႇ။ ၵႂႃႇႁဵတ်းၵူၼ်းယွၼ်း ၶဝ်ဢမ်ႇလဵင်ႉ မိူင်းၶႄႇၼႆႉ။ မၼ်းမီးလူး တႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ မၼ်းမီး မိူင်းၶႄႇၼႆႉၼႃႇ။ ဢၼ်ၵႂႃႇမီးယူႇၵေႃႈ ၵမ်းၼၼ်ႉ လႆႈပဵၼ်ၸၢဝ်းၶိူဝ်းတႆးႁဝ်းၵေႃႈလႄႈၼႃႇ။ ပေႃးဝႃႈၸၢဝ်းၶိူဝ်းၶႄႇတႄႉတႄႉ ၶဝ်ဢမ်ႇသူၼ်ၼွင်ႉၸိူဝ်းၼႆႉ၊ ၶဝ်ဝႃႈတိုၼ်းလူဝ်ႇႁဵတ်း လူဝ်ႇၵိၼ် လူဝ်ႇၵႃႉ လူဝ်ႇၶၢႆၵေႃႈ ၶဝ်ၶေႉၶဵင်ႇၵၼ် ၶႅင်ႇၶၼ်ၵၼ်ၼၼ်ႉၼႃႇၼေႃႈ၊ ၶေႉၶဵင်ႇၵၼ်သုင်ႁႅင်းၼႃႇ။ လွင်ႈၵၢၼ်ပၢႆးမၢၵ်ႈမီးၼႆႉ ၵူၼ်းၽၢၼ်မၼ်းယူႇဢမ်ႇလႆႈ၊ ၵူၼ်းၶဝ်ၼႆႉ မၼ်းၼမ်ႁႅင်းၼႃႇၼႃႇ၊ ၵူၼ်းမၼ်းၼမ်ႁႅင်းၼႃႇလႃႈ။ ဢဝ်ဝႃႈ မိူင်းၶႄႇၼႆႉႁႃႉ ၼႂ်းပၵ်းပိူင်မိူင်းၶႄႇၼၼ်ႉၼႆႉ တီႈလိၼ်ၼႆႉ တိုၼ်းတေဢမ်ႇလႆႈသိုဝ်ႉပဵၼ်ၶွင်တူဝ်ၵဝ်ႇၼႃႇ။ တီႈလိၼ်ၼႆႉ ပဵၼ်တီႈလိၼ်ၶွင်လူင်ပွင်ၸိုင်ႈမူတ်းယဝ်ႉ။ ၵူၺ်းၵႃႈဝႃႈ ၶၢတ်ႇၼႂ်းၶၢဝ်းတၢင်းယၢဝ်း 50 ပီၼႆႉ 100 ပီၼႆႉၼၼ်ႉၵူၺ်း။ ႁႂ်ႈပေႃးဝႃႈ မီးဝႆႉၵႃႈလူၼ်ႉလႅင်ႁႂ်ႈၸိူင်ႉမိူင်းထႆး ယူႇၵႂႃႇလႃႈ ပဵၼ်လၢႆသိပ်းပီ ပဵၼ်ၶွင်ႁဝ်းဢႃႈ။ ပိူၼ်ႈမိူင်းထႆးလႆႈမိူၼ်ၸိူင်ႉၼၼ်၊ ပိူၼ်ႈမိူင်းၶႄႇၼႆႉ ၶဝ်ဢမ်ႇပၼ်ၸိူင်ႉၼၼ်ၼႃႇ၊ ၶဝ်ဢမ်ႇပၼ်ၸိူင်ႉၼၼ်။ မၼ်းမိူၼ်ၸိူင်ႉဝႃႈ ၶၢတ်ႇၵူၺ်းၼႃႇ၊ ၶၢတ်ႇၵူၺ်း။ မိူၼ်ၸိူင်ႉဝႃႈ ၵူၼ်းတၢင်ႇမိူင်း ၵႂႃႇသိုဝ်ႉၵႂႃႇသင်ႇၼႆၼႆႉ ၶၢတ်ႇလႆႈႁူဝ် 100 ပီ မိူၼ်ၸိူင်ႉၼၼ်ၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်း မိူင်းၶႄႇၼႆႉ ၶဝ်ၶႂ်ႈလႆႈ ၶဝ်ႈၸႂ်ယႂ်ႇၼႃႇၼႆႉ မိူင်းႁဝ်းၼႆႉ ၶူဝ်းၶွင်သၽႃႇဝမိူင်းႁဝ်းႁေ ၼေႃႈ။ ၵမ်းၼႆႉ တီႈႁဵတ်းၵိၼ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ မႃးယူႇတၢင်းဝဵင်းၵူတ်ႉၶၢႆၶဝ်ၼႆႉၼေႃႈ၊ တၢင်းၵူတ်ႉၶၢႆၶဝ်ၼေႃႈ၊ ၵူတ်ႉၶၢႆဢႃႈ သႅၼ်ဝီၶဝ်ၼႆႉ၊ ၵူတ်ႉၶၢႆၼႆႉ ပဵၼ်ထီႇၼႆႉ ယူႇၶဝ်ယဝ်ႉၼေႃႈ၊ သႅၼ်ဝီၶဝ်ယဝ်ႉ ဢၼ်ၵူဝ်းၵၢင်ႉယူႇၼႆႉၼႃႇ၊ တီႈသႅၼ်ဝီၼႆႉ တီႈသႅၼ်ဝီၼႆႉ ၵူဝ်းၵၢင်ႉၶဝ်ၼႆႉ ၶဝ်ႁိုဝ်လႃႇၼႆ ၵူၼ်းမိူင်းၼႆႉ ၶၢတ်ႇတီႈလိၼ်ပၼ်ႁဝ်းလႄႈၼႆႉ ႁဝ်းတေမႃးၽုၵ်ႇၵူၺ်ႈၼႆႉ မၼ်းဢမ်ႇၸႂ်ႈၵူဝ်းၵၢင်ႉၽုၵ်ႇၶဝ်လူး ၵူၺ်ႈၼႃႇ။ မၼ်းပဵၼ်ၵူၼ်းမိူင်းၶႄႇဝႃႈၼႃႇ မႃးၽုၵ်ႇၼႃႇ။ ဢဝ်လွင်ႈတၢင်းမၼ်းၵေႃႈ ယွၼ်ႉပိူဝ်ႈႁႃ ဢဝ်ၵူၺ်ႈၼႆႉ မႃးပဵၼ်လွင်ႈတၢင်းၵေႃႈ ႁႅင်းၵူၺ်ႈၼႆႉ မၼ်းၽုၵ်ႇငၢႆႈ၊ ၽုၵ်ႇတီႈလႂ်ၵေႃႈ ၸပ်းဢႃႈ ၵူၺ်ႈၼႆႉၼႃႇ။ ၽုၵ်ႇၶၢဝ်းၽူၼ်ၶၢဝ်းမႆႈလႆႈ ၸပ်းဢဝ်ဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၽုၵ်ႇၵူၺ်ႈ မၼ်းၸဵဝ်းလႆႈပဵၼ်ၶွင်ၶဝ် ယိူင်းဢၢၼ်းၽုၵ်ႇၵူၺ်ႈ ႁႂ်ႈၵူၼ်းမိူင်းၼႆႉ ႁႂ်ႈၵူၼ်းမိူင်းၼႆႉ ၶၢတ်ႇပၼ်တီႈလိၼ်ၶဝ်ၼႃႇ။ ပေႃးၵူၼ်းမိူင်းၶၢတ်ႇပၼ်တီႈလိၼ်ၶဝ်ၼႆ ၶႄႇၼႆႉ မႃးလူင်းတိုၼ်းလၢင်းဢဝ်။ ထႅင်ႈဢိတ်းၼႆႉ ၵူၼ်းမိူင်းၼႆႉ တေၵွတ်ႇတေၽၢၼ်ဢဝ်။ ၵူၼ်းမိူင်းၼႆႉ မၼ်းၼႃႈၵၢၼ်ဢၼ်လႂ် တိုၵ်ႉႁႆႈလွၵ်းၼႃး ထုၵ်ႇၶၢတ်ႇၵႂႃႇ ထုၵ်ႇယိုတ်းၵႂႃႇမၼ်း။ ၵမ်းလိုၼ်းမႃးၼႆႉ ၵိၼ်ဢဝ်ၼႃႇ။ ပေႃးၵိၼ် မီးတီႈႁဵတ်းၵိၼ်ဢဝ်ၼႆ မီးၼင်လိၼ်ယူႇ မီးတီႈႁဵတ်းၵိၼ်ၼႆ ယၢပ်ႇဢဝ်ၵမ်းၼႆႉ တေလႆႈႁိုဝ် ၶၢႆပၼ်ႁဝ်းလႄႈ တီႈလိၼ်သူၼႆႉၼႃႇ။ ပေႃးၶဝ်ၶၢတ်ႇၼႆ ၵေႃႈဢမ်ႇၸႂ်ႈဝႃႈ ၶၢတ်ႇပီသွင်ပီၶဝ်လူး၊ ၶဝ်တေလူင်းလၢႆးမိုဝ်းၶၢတ်ႇၶၢဝ်းတၢင်းယၢဝ်းၼႃႇ ၼႃႇ 5 ပီၼႆႉ 10 ပီၼႆႉ တဵၵ်းၸႂ်ႉၵူၼ်းမိူင်းၶၢတ်ႇတီႈလိၼ်မၼ်းၶဝ်ၼႆႉ ၵမ်းၼႆႉၼႃႇ။ ပေႃးၶၢတ်ႇယဝ်ႉၼႆ ၵမ်းၼႆႉႁမ်ႉ ပေႃးၶၢတ်ႇယဝ်ႉၼႆ ၵမ်းၼႆႉ ၵူၼ်းမိူင်းၼႆႉ တေလႆႈၶိုၼ်းႁႂ်ႈလုၵ်ႈၼွင်ႉလုၵ်ႈၸၢင်ႈၶဝ် ၶဝ်လႆႈၶႄႇၶဝ်ၼႆႉ ပေႃးၶဝ်လူင်းတိုၼ်းလၢင်းၼႆ ၶဝ်လူင်းၼမ်ၼႃႇၼႃႇ။ ပေႃးသူၼ်ၵူၺ်ႈၼႆၵေႃႈ မုင်ႈသုတ်းႁူသုတ်းတႃၼၼ်ႉၼႃႇၼႃႇ၊ ပေႃးသူၼ်ဢွႆႈၼႆၵေႃႈ မုင်ႈသုတ်းႁူသုတ်းတႃ။ ၵမ်းလိုၼ်းမႃး တီႈႁဝ်းၼႆႉ တေလႆႈၵႂႃႇႁဵတ်းၵူၼ်း လုမ်းလႃးသူၼ်ၵူၺ်ႈဢဝ်ၵူၺ်းၼႃႇ ၸဝ်ႈၶွင်တီႈလိၼ်ၼႆႉ။ ဢၼ်ၼၼ်ႉပဵၼ်ၽႅၼ်ၽႂ်ၼႃႇ ၽႅၼ်မိူင်းၶႄႇၼႃႇ။ မိူင်းလၢဝ်းၼႆႉ ၶဝ်ၺႃးၵိၼ်ၶဝ်ဢႃႈ။ မိူင်းလၢဝ်းၼႆႉ ၶႄႇၶဝ်မႃးၶၢတ်ႇ မိူဝ်ႈၸဝ်ႉၼႆႉ မႃးၶၢတ်ႇဝႃႈ 5 ပီၼႆႉ 10 ပီၼႆႉ ၵမ်းၼႆႉ ၶဝ်ၶၢႆ ၶဝ်တဵၵ်းသိုဝ်ႉ ၵမ်းၼႆႉၼႃႇ ၶဝ်တဵၵ်းသိုဝ်ႉ။ ပေႃးဝႃႈတဵၵ်းသိုဝ်ႉၼႆ ၵမ်းၼႆႉ ၵူၼ်းၼၼ်ႉ မၼ်းၽၢၼ်ယဝ်ႉၼႃႇ။ ပေႃးမၼ်းၽၢၼ်ယဝ်ႉၼႆ သိုဝ်ႉ ပေႃးပၼ်ၵႃႈၶၼ်ယႂ်ႇယႂ်ႇ မၼ်းၵေႃႈလႆႈၶၢႆဢႃႈ။ ပေႃးၶၢႆၵေႃႈ ယဝ်ႉယႃႇငိုၼ်းၵိၼ်သဵင်ႈဢႃႈ ၶိုၼ်းႁႂ်ႈလုၵ်ႈၼွင်ႉၶႄႇၵမ်းၼႆႉၼႃႇ။ ပီႈၼွင်ႉလၢဝ်းၶဝ် လႆႈၺႃး သူၼ်မၢၵ်ႇၵဵင်ႈဝႃႈ သူၼ်ၵူၺ်ႈဝႃႈၼႃႇ သူၼ်မၢၵ်ႇမူင်ႈဝႃႈၼႆ လၢဝ်းၶဝ်လႆႈၺႃးၵႂႃႇတဵမ်တဵမ်ဢႃႈၼႃႇ။ ၵမ်းၼႆႉ တၢင်းမိူင်းတႆးၼႆႉၵေႃႈ သိုၵ်းၵူဝ်းၵၢင်ႉၶဝ်ဝၢင်းၽႅၼ်ၼၼ်ႉ ပဵၼ်ၽႅၼ်ၵၢၼ်ၶႄႇၵူၺ်း မၼ်းဢမ်ႇၸႂ်ႈၽႅၼ်ၵၢၼ်ၵူဝ်းၵၢင်ႉၶဝ် ပဵၼ်ၽႅၼ်ၵၢၼ်ၶႄႇၼႃႇ။ ၸိူင်ႉၼၼ် ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ TNLA ၵူဝ်းၵၢင်ႉၼႆႉ ပေႃးဝႃႈၶႄႇပၼ်ယိုတ်းၼႆ မၼ်းယိုတ်းမူႇၸေႊလႆႈ ပေႃးဢမ်ႇမီးသိုၵ်းၶၢင်ဢႃႈၼႃႇ ပေႃးဢမ်ႇမီးသိုၵ်းၶၢင် မၼ်းယိုတ်းမူႇၸေႊလႆႈၼႃႇ။ ပေႃးမၼ်းယိုတ်းမူႇၸေႊယဝ်ႉၼႆ ပေႃးၼႆၸိုင် တူၵ်းၵႂႃႇၼႂ်းမိုဝ်းၶႄႇမူတ်းယဝ်ႉ မူႇၸေႊၼၼ်ႉ။ ၵမ်းၼႆႉ ၵူဝ်းၵၢင်ႉယိုတ်းမူႇၸေႊ လဝ်ႉၵၢႆး သိၼ်းသူၺ်ႇႁေႃႇ ၵူဝ်းၵၢင်ႉယူႇ TNLA လႆႈၼမ်ႉၶမ်း ပေႃးဝႃႈ TNLA လႆႈၼမ်ႉၶမ်းၼႆ တင်ႈဢဝ်ငုၼ်းတီႈၼမ်ႉၶမ်း လႆႈႁႅင်းသိုၵ်း တၢင်းၸွႆႈထႅမ်တီႈၶႄႇ။ ၵမ်းၼႆႉ ဝႃႉ UWSA လႆႈမၢၵ်ႇမၢင်ႇ ၼႃးၽၢၼ်း ၼႃးၽၢၼ်းပၢင်သၢင်း လႆႈပႃးယၢင်ႇၼႆ မိူင်းယၢင်ႇထႅင်ႈ မႃးထႅင်ႈ ဝဵင်းပၢင်လူင်ၶႃႈၼေႃႈ ဝဵင်းႁူဝ်ပၢင်ႇ ၼႃႇ ၸိူဝ်းၼႆႉ ၸပ်းၵၼ်ဢွၵ်ႇမႃးမူတ်းယဝ်ႉ။ ပေႃးႁဵတ်းၸိူင်ႉၼၼ်ၼႆ ၸွမ်းလႅၼ်လိၼ်တႆးၼႆႉ ၶႄႇလႆႈမူတ်းယဝ်ႉ။ ပေႃးသၢမ်ၸုမ်းၼႆႉ မီးႁႅင်းယိပ်းမိုဝ်းၵၼ်လႆႈလီလီၶႃႈၼႃႇ။ တွင်းဝႃႈ ဢၼ်ၼႆႉ ဢၼ်ယူႇတၢင်းၼႂ်းမၼ်းၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး ပဵၼ်ၵႅၼ်ႇမၼ်းဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပေႃးဝႃႈ ပႃႇတီႇမႂ်ႇသုင်ၸိုင်ႈတႆး ထွႆပႅတ်ႈႁေ ၶၢင် KIA ထွႆပႅတ်ႈႁေၼႆ ဝႃႉ UWSA TNLA ၵူဝ်းၵၢင်ႉသၢမ်ၸုမ်း ၶဝ်ၸိူဝ်းၼႆႉ ပဵၼ်လုၵ်ႈသမုၼ်မိူင်းၶႄႇဢႃႈၼႃႇ၊ လုၵ်ႈႁၵ်ႉလုၵ်ႈပႅင်းလူင်မိူင်းၶႄႇဢႃႈၼႃႇ။ ၼႃႇ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၵေႃႈ သုမ်းလီၼႆ တဵမ်တဵမ်ဢႃႈ။ ၸင်ႇလႆႈဝႃႈ ၶႃႈထိုင်လၢၼ်ဝႃႈ KIA လႄႈတင်း SSPP ၼႆႉ ၸၢင်ႈယိပ်းမိုဝ်းၵၼ်လႆႈတီႈၼႆႈ ၼႃႇ။ ပေႃးမၼ်းယိပ်းမိုဝ်းၶၢင် KIA ၼႆ ဝႃႉၵေႃႈ တေဢမ်ႇပေႃးႁတ်းမိပ်ႇၼႆတႄႉ။ ပေႃးဝႃႉမိပ်ႇမၼ်း ပေႃးၼႆၸိုင် လၼ်ႇၵႂႃႇၸူးၶၢင် ၶၢင်လႄႈတင်း SSPP ႁူမ်ႈမိုဝ်းၵၼ်ၼႆ ပဵၼ်ဢၼ်မီးႁႅင်းမႃးၶိုၼ်း။ ၵမ်းၼႆႉ ၶၢင် SSPP တင်း RCSS ႁူမ်ႈၵၼ် ႁဝ်းၵေႃႈဢမ်ႇၸၢင်ႈဝႃႈ ၼႃႇ။ ၸင်ႇဝႃႈ တီႈၼႆႈၼႆႉ ၶႃႈႁၼ်ဝႃႈ SSPP ၼႆႉ ပေႃးဝႃႈမၼ်းယွမ်းထွႆၵေႃႈ သုမ်းဢႃႈ ၼႃႇ။ ၶႃႈယုမ်ႇယမ်ဝႃႈ မၼ်းလိူၵ်ႈသဵၼ်ႈတၢင်းတေထွႆ။ သင်ဝႃႈလႆႈတိုၵ်း မီးတၢင်းလိူၵ်ႈၼႆ မၼ်းတိုၼ်းတေလိူၵ်ႈပၢင်တိုၵ်းဢႃႈ ၼႃႇ။ မၼ်းတိုၼ်းတေလိူၵ်ႈပၢင်တိုၵ်း ႁဝ်းၶႃႈတူၺ်းတီႈၼႆႈ။ ဢၼ်ၼၼ်ႉ ၶိုၼ်ႈယူႇၵပ်း TNLA ဝႃႈ ၸွင်ႇတေသိုပ်ႇလိုပ်ႈမၼ်း ၼၼ်ႉၵူၺ်း ၼႃႇ။ မိူဝ်ႈယွၼ်ႉတီႈပၢင်တိုၵ်း တီႈပူၼ်ႉမႃး တီႈမၼ်းၵိုတ်းၵႂႃႇၼၼ်ႉ တင်းသွင်ၽၢႆႇၼႆႉ မၼ်းၵႅတ်ႇၶဵဝ်ႈတေႃႇၵၼ်ၼႃႇ ဝႃႈမၼ်းၸႂ်လမ်ၼႃႇ တင်းသွင်ၽၢႆႇ။ ဝႃႈပႃႇတီႇမႂ်ႇသုင်ၸိုင်ႈတႆးၼႆႉ ဝႃႈတီႈၼႆႈ တၢင်းတႆးၼႆႉ ၶႂ်ႈပေႃႉထုပ်ႉၵၼ်ၼႃႇဝႃႈ။ ၵူၺ်းၵႃႈ တၢင်းၼိူဝ်ႁမ်ႉသၢင်ႈမႃးဝႃႈ ၽႂ်ယိုဝ်းဢွၼ်တၢင်းၵေႃႉၼၼ်ႉ ၺႃးတၢမ်ႇ ၼႃႇ။ TNLA ၼႆႉ မၼ်းယိုဝ်းလႆႈၵႂႃႇ ယိုဝ်းပႅတ်ႈသိုၵ်း SSPP ၼႆႉ တၢႆလၢႆၵေႃႉၶႃႈလူး။ ၵူၺ်းၵႃႈ SSPP ၼႆႉဝႃႈ ၵၢၼ်လဵၵ်ႉယႂ်ႇ ပဵၼ်ၵၢၼ်ယႂ်ႇ ၵေႃႈယဝ်ႉဝႆႉလႄႈ ၼႃႇ ပွႆႇယဝ်ႉၵႂႃႇၼႆ သိုၵ်း SSPP ၼႆႉ တၢႆလၢႆၵႂႃႇလၢႆၵေႃႉၶႃႈၼႃႇ။ ဝႃႈ ပေႃးတေသိုပ်ႇပဵၼ်ဢၼ်ၼၼ်ႉ လဵၵ်ႉလဵၵ်ႉၼႆႉ SSPP ၼႆႉ ၼိုင်ႈ ၸိုဝ်ႈသဵင်မၼ်းၵေႃႈ တေလူႉ ၼႃႇ။ တႆး တၵ်ႉတႃႇသိုၵ်းတႆးႁဝ်း လိုပ်ႈလဵၵ်ႉလဵၵ်ႉ ဝူၼ်ႉတႆးတေႃႇတႆး ႁတ်းတိုၵ်း ႁတ်းယိုဝ်း ႁတ်းလိုပ်ႈ။ ၵမ်းၼႆႉ ပေႃးပဵၼ်ပိူၼ်ႈၼႃႇ ႁတ်းတၵ်ႉသဵင် တေၺႃးတႆးၼႆႉ ၸီႉၼႃႈတမ်တႃထႅင်ႈ။ ဢၼ်ၼႆႉ ၶႃႈယုမ်ႇယမ်ဝႃႈ လၢႆမဵဝ်းၼၼ်ႉ မႃးမိပ်ႇငႅၼ်း SSPP ဝႆႉ ၼင်ႇႁိုဝ်မၼ်းတေဢမ်ႇၸၢင်ႈထွႆ ၼႃႇ မၼ်းတေလႆႈႁၵ်ႉသႃၼႃႈတႃတပ်ႉသိုၵ်းမၼ်းဝႆႉတီႈၼႆႈ။ ၵႃႈပူၼ်ႉမႃးတႄႉ ၶဝ်ထွမ်ႇၸွမ်းမိူင်း ၵႂႃႇထွမ်ႇၸွမ်းမိူင်း ၵႂႃႇထွမ်ႇသႅင်ဝႃႉ ၵႂႃႇထွမ်ႇသႅင်ၾႃႉ ၵႂႃႇထွမ်ႇသူ ၶဝ်သၢမ်ၵေႃႉၼႆႉလႄႈ ၵၢၼ်မိူင်းၼႆႉ ၶဝ်ဝႃႈၽိတ်းသတၢၼ်းၼႃႇ မၼ်းပိၼ်ႈပႅတ်ႈ ၼႃႇ မိူၼ်ၸိူင်ႉဝႃႈ ၽႃႇမိုဝ်းပဵၼ်လင်တိၼ်ပႅတ်ႈယဝ်ႉၼႃႇ မၼ်းလႅၵ်ႈလၢႆႈပႅတ်ႈမူတ်းပႅတ်ႈယဝ်ႉၼႃႇ။ ၵမ်းၼႆႉတႄႉ ၶႃႈယုမ်ႇယမ်ဝႃႈ ၶဝ်လႆႈၶိုၼ်း ၶဝ်တိုၼ်းတေၶိုၼ်းဝၢင်းၽႅၼ်ၼႂ်းတပ်ႉၶဝ်ၶိုၼ်းၼေႃႈ ၼႃႇ။ ၶဝ်တိုၼ်းႁိုဝ်ၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တိုၼ်းတေၽႅၼ်ၵၢၼ်မၼ်းၶိုၼ်းၼေႃႈ ၼႃႇ။ တေႃႇႁႂ်ႈၶဝ်ၸင်းႁဝ်းတၢၼ်ႇႁိုဝ်ၵေႃႈယဝ်ႉ ၵူႈဝၼ်းၼႆႉ ႁဝ်းဢမ်ႇၸင်းၶဝ် ယွၼ်ႉဝႃႈ ၶဝ်ၸင်းႁဝ်းၼၼ်ႉ ပဵၼ်လွၼ်ႉပႃႇတႃႉႁဝ်းၼႃႇ။ ၵူၺ်းၵႃႈ ၶဝ်ၸင်းႁဝ်းၵေႃႈ ၸိူဝ်ႉၶိူဝ်းႁဝ်းသုမ်းၵူၺ်းၼႃႇ။ တႃႇႁဝ်းလႆႈၸင်းၶဝ်လႆႈ ႁဝ်းဢမ်ႇမီး။ ယွၼ်ႉပိူဝ်ႈၸိူင်ႉၼၼ် ႁႂ်ႈပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းလီလီ ဢၼ်ၶၢဝ်းထတ်းၼႆႉ ၸွင်ႇမၼ်းလႅပ်ႈပဵၼ်မႃးလႆႈၼႆ။ ၶႃႈတိုၼ်းယၢမ်ႈလၢတ်ႈဝႃႈ ႁိုဝ်ၵေႃႈယဝ်ႉ တင်း SSPP တင်း TNLA ၼႆႉ မၼ်းလႆႈ မၼ်းတိုၵ်းၵၼ်လႆႈ။ ယွၼ်ႉပိူဝ်ႈဝႃႈ ဢမ်ႇပွႆႇပၼ်တိုၵ်းၼႆ ၸွင်ႇတိုၵ်းၶႃႈ တီႈပူၼ်ႉမႃး ဢမ်ႇတိုၵ်းၶႃႈလူး။ ပေႃးပဵၼ်တႆးတႄႉ လွင်ႈၺႃးၵိၼ်ဢဝ် ပိူဝ်ႈဝႃႈႁဵတ်းၵၼ်မွၵ်ႈၼၼ်ႉၼေႃႈ။ ယွၵ်ႇဢီႈယွၵ်ႇဢီႈတၢမ်ႇ ၶိုၼ်ႈလူတ်ႉၶိုၼ်ႈၵႃး ထွၵ်ႇပႅတ်ႈၼၼ်ႉလႄႈ မၼ်းတိုၼ်းတိုၵ်းၵမ်းလဵဝ် ပေႃးပဵၼ်တႆးတေႃႇတႆး ၼႃႇ။ ၵူၺ်းၵႃႈမၼ်း ၶွင်တႆးတေႃႇတႆးၼႆႉ မၼ်းမီးၽႂ်မႃးႁၢမ်ႈလႆႈလူး။ ၵမ်းၼႆႉ ပေႃးပဵၼ် TNLA တင်း SSPP ၼႆႉ ၼိုင်ႈၼႆႉ ၶႃပဵၼ်လုၵ်ႈၸုမ်း FPNCC၊ သွင်မႃးၼႆႉ TNLA ၼႆႉ ပဵၼ်တိၼ်ပဵၼ်မိုဝ်း UWSA လႆႈဝၼ်းတၢင်းၼႃႈ တႃႇတေမီးႁႅင်းသိုၵ်း ၽုတ်းၶိုၼ်ႈၼႂ်းမိူင်းတႆးပွတ်းႁွင်ႇ ႁၵ်ႉသႃလႅၼ်လိၼ်မိူင်းၶႄႇမိူင်းတႆးၼၼ်ႉ TNLA ပဵၼ်ၸုမ်းဝႆႉၸုမ်းၼိုင်ႈ ပဵၼ်ဢူင်းၶရၵ်ႉၽိထၵ်ႉ ဝႃႉ UWSA ၼၼ်ႉ ႁဝ်းလေႃးၵႂၢမ်းထႆးဢွၼ်ႇၼႃႇ။ ၵမ်းၼႆႉ ပေႃးဝႃႈ ဝႃႉလႄႈ TNLA လႄႈ ၵူဝ်းၵၢင်ႉ ႁူမ်ႈမိုဝ်းၵၼ်လႆႈ ၵိၼ်ၶၢတ်ႇမူတ်းမိူင်းတႆးပွတ်းႁွင်ႇၼႆ ဢႃႇၼႃႇၶဵၼ်ၼၼ်ႉ တေမႃးမိူင်းႁဝ်းထႅင်ႈၵႃႈႁိုဝ်ၼႆ ဢွၼ်ၵၼ်ဝူၼ်ႉတူၺ်းၶႃႈ ၼႃႇ။ ဢွၼ်ၵၼ်ဝူၼ်ႉတူၺ်းတီႈၼႆႈၵူၺ်း။ တႆးႁဝ်းလႆႈၵမ်ႈၼမ်ဝႆႉ ႁႆႈဝႃႈလႃႈ ယိုဝ်းဝႃႈ SSPP ၼႆႉ တိုၵ်းဝႆႉလႃႈၼႆ မၼ်းဢမ်ႇၸႂ်ႈၵေႃႈ SSPP ၼႆႉ သင်ပဵၼ်တဵၼ်းၵေႃႈ မၼ်းမီးၸႂ် မၼ်းပဵၼ်ၸႂ်ၵႃႈ ၼႃႇ။ ပဵၵ်ႉသမ်ႉဝႃႈ တဵၼ်းၼႆႉ ၾႆးမႆႈ မၼ်းၸိူမ်းလူင်းသေတႃႉၵေႃႈ ပေႃးမၼ်းမီးၸႂ် မၼ်းၸိူမ်းလႆႈ ၼႃႇ မၼ်းမီးၸႂ် မၼ်းႁဵတ်းႁႂ်ႈၾႆးမႆႈလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ မၼ်းပဵၼ်ၽိုၼ်းတၢမ်ႁၢင်ႈ ယူႇဝႆႉၼႂ်းၵႄႈၶဝ်ၸိူဝ်းၼႆႉၼႃႇ ယူႇဝႆႉၼႂ်းၵႄႈဝႃႉ ယူႇဝႆႉၼႂ်းၵႄႈ TNLA ယူႇဝႆႉၼႂ်းၵႄႈၵူဝ်းၵၢင်ႉ။ ၵမ်းၼႆႉ ပေႃးဝႃႈမၼ်းႁဵတ်းၼႆ ပေႃးမၼ်းငူပ်ႉငီႉတေႃႇတႆး ပိူၼ်ႈၵေႃႈထၢင်ႇႁၢင်ႈႁဵတ်းတင်းမၼ်းလႆႈ။ မိူဝ်ႈလဵဝ်ၼႆႉ မၼ်းၵေႃႈၸင်ႇဝႃႈဢုပ်ႇၵၼ်တင်းတႆး ၼႃႇ တႆးတေႃႇတႆးၵၼ်ၶိုၼ်းဢုပ်ႇၵၼ်။ မိူၼ်ၸိူင်ႉ RCSS ၵေႃႈ မိူဝ်ႈတၢင်းႁွင်ႇၼႆႉၵေႃႈယဝ်ႉ ဢဝ် SSPP ၸတ်းၵၢၼ်ဝႃႈ ပွႆႇဢဝ်မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ SSPP ၵေႃႈ ဢဝ် RCSS ၵေႃႈ မိူဝ်ႈၵေႃႈဢမ်ႇယူႇလႆႈၼႃႇ။ ပေႃးမိူဝ်ႈၵေႃႈ ၶႄႇၵေႃႈဢမ်ႇၵျိူၵ်ႈ ၶၢင်ၵေႃႈဢမ်ႇၵျိူၵ်ႈ ၵူဝ်းၵၢင်ႉဢမ်ႇၵျိူၵ်ႈ ဝႃႉဢမ်ႇၵျိူၵ်ႈ မီးၽႂ်ၵျိူၵ်ႈၸုမ်းၼႃႇ မိူဝ်ႈလိူဝ်သေၵူၼ်းမိူင်းၼၼ်ႉလႄႈၵျိူၵ်ႈၼႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈတေမိူဝ်း RCSS ၼႃႇ ယူႇတီႈ SSPP တေၵႄႈၶႆၸိူင်ႉႁိုဝ် ဝၼ်းတၢင်းၼႃႈၼႃႇၵေႃႈ တၢင်းဝႃႈ SSPP ၼၼ်ႉၼႆႉ ပေႃးဝႃႈမၼ်းယိပ်းမိုဝ်းၶၢင်ၼႆတႄႉ ၶႄႇၼႆႉဢမ်ႇၵျိူၵ်ႈၶၢင် ၼႃႇ ၶႄႇၼႆႉဢမ်ႇၵျိူၵ်ႈၶၢင် ၶႄႇၼႆႉဢမ်ႇၵျိူၵ်ႈၶၢင် ၵမ်းၼႆႉ ၶႄႇၼႆႉၵေႃႈတေၺႃးၽေး ယွၼ်ႉပိူဝ်ႈသင် တေဢဝ်သၢမ်ၸုမ်းပီႈၼွင်ႉၼႆႉ ၵူဝ်းၵၢင်ႉ TNLA တင်းဝႃႉၼႆႉ သင်ဝႃႈလႆႈတိုၵ်းၵၼ်မႃး သင်ဝႃႈပၢင်တိုၵ်းၵၼ်ၼႆႉ ဢမ်ႇယဵၼ်လႆႈ မၢင်ႇၵၼ်မႃးၼႆႉ သၢမ်ၸုမ်းၼႆႉ တိုၼ်းတေလိုပ်ႈလမ်းၶၢင် KIA ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶၢင် KIA ၵေႃႈ ဢၼ်မၼ်းတေယိပ်းမိုဝ်းလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းမိူင်းတႆးၼႆႉ မၼ်းၵိုတ်း PDF လႄႈ SSPP ၵူၺ်း ၼႃႇ။ တၢင်းၼိုင်ႈၼႆႉ မၼ်းတိုၵ်းမၢၼ်ႈယူႇယဝ်ႉ ၼႃႇ။ တၢင်းၼိုင်ႈၼႆႉ ပေႃးမၼ်းလႆႈႁပ်ႉမိုဝ်း TNLA ၼႆ TNLA မၼ်းတေဢမ်ႇတိုၵ်းၸုမ်းလဵဝ်။ ဢၼ်ၼၼ်ႉ မၼ်းတေပဵၼ်ပၼ်ႁႃယႂ်ႇ။ ၸင်ႇဝႃႈ SSPP ၼႆႉမႃး ဝႃႉၵေႃႈ မၼ်းႁဵတ်းၵေႃႉမၼ်း မၼ်းလွတ်ႈယဝ်ႉ ပေႃးဢမ်ႇႁဵတ်းၵေႃႉၵေႃႈ ဢမ်ႇလဵဝ်။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ဢမ်ႇလွတ်ႈယဝ်ႉ ပေႃးဢမ်ႇႁဵတ်းၵေႃႉဝႃႉၵေႃႈ ဢမ်ႇလွတ်ႈၵေႃႈ ၵၢၼ်ၵႃႉၵၢၼ်ၶၢႆမၼ်းၼႆႉ တေလႆႈလႅၼ်ႈၼမ်မူတ်းၶႃႈလူး ၼႃႇ ႁဵတ်းၵေႃႉဢမ်ႇလႆႈ။ ၵူၺ်းၵႃႈဝႃႈ ၼင်ႇႁိုဝ်လႄႈ တေဢမ်ႇၺႃးဝႃႉၼၼ်ႉ ဝီႇၽႅင်းၼႃႇလႃႈသေ တေလႆႈထွမ်ႇဝႃႉၵူႈမဵဝ်းၼၼ်ႉၼႆႉ မၼ်းတိုၼ်းလူဝ်ႇမီးၸုမ်းလႂ်ၸုမ်းၼိုင်ႈ မႃးၶႅင်ဝႆႉ ၼႃႇ။ ပေႃးမၼ်းယိပ်းမိုဝ်းလႆႈသိုၵ်းၶၢင်ဢႆႈၼႆ သိုၵ်းၶၢင်ယိပ်းမိုဝ်း PDF ၼႆ ႁႅင်းတႃႇတေၶၢၼ်းဢမ်းၼၢတ်ႈတေႃႇဝႃႉလႄႈ TNLA ၶဝ်ၼၼ်ႉ မၼ်းမီးဝႆႉ။ ဢၼ်ၼႆႉ ၶႃႈယုမ်ႇယမ်ဝႃႈ TNLA လႄႈတင်း မၼ်းၸိူင်ႉ SSPP လႄႈတင်း ၶၢင်လႄႈ ၸၢင်ႈယိပ်းမိုဝ်းၵၼ်ၼေႃႈ ၼႃႇ။ ၸိူင်ႉ SSPP ၼႆႉ ႁဝ်းမႃးတူၺ်း ႁႂ်ႈမၼ်းဝႃႈ ၶႅၼ်ၸၢဝ်းၶိူဝ်းၼႆႉ မႃးတင်ႈတပ်ႉသိုၵ်းၼႂ်းမိူင်းႁဝ်း မၼ်းၶႅၼ်ၼႂ်းၸုမ်းႁဝ်းလူး။ ယင်း DKBA ၸေႃးသၢၼ်း ဢွင်ႇမိူဝ်းယူႇၵေႃႈ မၼ်းဝႃႈႁင်၊